မွၵ်ႇမႅတ်ႈသၢႆး ပီႈတွင်းဢဝ်ၼႃႇၼေႃႈ။ မၼ်းမွၵ်ႇ ၵႂၢမ်းလူင်ၶႃႈ။ ပီႈ ငိုၼ်းၼၼ်ႉၼၼ်ႉ ႁႃမိူဝ်ႈလႂ်ၵေႃႈ မၼ်းလႆႈပဵၼ်လွင်ႈတၢင်းမႆႈၼႄသႅင်ၼၢင်းယိင်း ပီႈႁဝ်းမွၵ်ႇၼႄသၢႆး။ ၸႂ်ႈယူႇ။ ၼႆႉ ဢမ်ႇၸႂ်ႈႁဝ်းၼႆႉ ၶၢႆမွၵ်ႇၼႃႇ။ ပိူၼ်ႈမၢၼ်ႇမၢၼ်ႇၶႂၢင် ၸႂ်ႈႁဝ်းႁဵတ်းၼႆလႄႈ ႁဝ်းၵေႃႈမႃး လႆႈႁဵတ်းလဵင်ႉတင်းလုၵ်ႈလၢၼ်ဢွၼ်ႇၼႆၵေႃႈ မၼ်းသမ်ႉယူႇပဵၼ်ႁဝ်းၵေႃႈၸွမ်းၵၼ်။ သွင်ဝႃႈယိင်းဢိူၺ်း ပီႈလၢတ်ႈမႃးလႄႈ လွင်ႈပီႈၼႆႉ ၶႂ်ႈယွၵ်ႇ ယႃႇမႃးယွၵ်ႇဢဝ်ၸႂ်လႃႈယဵၼ်ၼၼ်ႉလႄႈ ပေႃးၼၼ် ဢၼ်ၼႆႉၼႃႇ ၶႃႈႁဝ်းၵေႃႈ မဝ်းယုင်ႈယဝ်ႉၼမ် ၶႂ်ႈယၢၼ်မိူဝ်း။ ဢႃႈ ၶႂ်ႈလႄႇယႃႇဝႆႉ ၶႃႈပႆႇၶႃႈၼႆႉ။ ဝႃႈယိင်းဢိူၺ်း ပီႈထူဝ်းလႄႈပီႈ ထူဝ်းလႄႈပီႈၼႃႇ ၵီႈသၢင်ႇတေႃႇမႄႈပီႈယုင်ႈ ပႆႇတိူဝ်းႁူဝ် ပေႃးမဝ်းၼႆႉ မၼ်း ၵမ်းၼႆႉၼႃႇ ၶႃႈတေၶႂ်ႈယွတ်ႈ ၸႂ်တဵမ် ၸႂ်တဵမ် ဝႃႈၼွင်ႉသႅင်ၼုမ်ႇႁဝ်း ပၼ်ႁႅင်းၼႆဝႃႈ။ ႁဝ်းထၢင်ႇလႆႈၽဵတ်ႉၼွင်ႉသႅင်ၼုမ်ႇ ဢၢပ်ႈၸႂ်။ ပီႈၸၢႆးသေႃးလိင်ႇ ပီႈၼုမ်ႇတႆးၶဝ်ၵေႃႈ ၵမ်းၼိုင်ႈ ၶႅပ်းပၼ်သူးမႃးၸၢႆးၵေႃႈ မိူဝ်ႈမႅင်ႇမီးထႅင်ႈတၢင်းလူင်ၵႃႈၼႃႇၼေႃႈ။ ၼၼ်ႉၼႃႇ။ ၼွင်ႉဢွၼ်ႇပဵၼ်ၼႃႇ ဢၼ်ၼႆႉတႄႉၼႃႇ မၼ်းၵေႃႈဢမ်ႇသမ်ႉပေႃးမႅင်ႇၼႃႇ။ ဝႃႈမႄႈလူင်ၶျွင်ၸွႆႉဝႃႈ ဝႃႈမႄႈၼွႆႉၼႆႉ 300 လၢႆးတႄႉၼင်ႇဝႃႈ လွင်ႈၼွင်ႉ မွၵ်ႇၵႃႈပၢၼ်လဵဝ် တဵမ်လွင်ႈၽီလႄႈၵူၼ်းၵေႃႈၼေႃႈ သမ်ႉပေႃးလႆႈမႃးႁူႉငိၼ်းဝႃႈ ၼၢင်းၼွင်ႉတၵ်းမီးၵေႃႈဢိင်ပွင် ၼႆ မႃးလွႆးလွႆး မႃးလွႆးလွႆး။ မၼ်းၸႅတ်ႈဝႃႈၼေႃႈ ဢမ်ႇပႅတ်ႈတင်းပီႈၶိူၼ်းၶဝ် ဝႃႈၼႆတႄႉ ၶွင်ပိူၼ်ႈဢမ်ႇပဵၼ်ထႅင်ႈ ၼၢင်းၵႂၢင်းႁဝ်း ပီႈတေၶၢမ်ႇမိူဝ်း ၶဝ်ႁဵတ်းထႅင်ႈတင်းမူတ်း ၸီႉၽၵ်းဢဝ်ၼွင်ႉၼၢင်းပွင်ပဵဝ် လူႉလႅဝ်ၵူတ်ႇတႅဝ်ႁဝ်းမၼ်းၵႂႃႇ ၼၢင်းၼွၼ်းလႆႈႁဵတ်းၼၼ်ဢိူဝ်ႈ။ ထွမ်ႇၵေႃႈထွမ်ႇၸႅင်ႈၸႅင်ႈ ၵၢၼ်ယၢၼ်သဵင်ၼၢင်းယိင်း ပီႈတီႈလၢတ်ႈၽွႆႈၼႄၼေႃႈ။ ဢၼ်ၼၼ်ႉ တွၼ်ႈၶိုၼ်းပီႈၶဝ်ယင်းပဵၼ်ယိင်းၼွင်ႉမိူဝ်းယဝ်ႉ ပီႈမၼ်းၵႅၼ်ႇၵႆဝႆႉ။ သွင်ဝႃႈ ယိင်းဢိူၺ်း ထၢမ်မႃး ပေႃးၶဝ်ႁၵ်ႉႁဝ်းတႄႉ ၶဝ်ဢမ်ႇလဵၼ်ႈလေႃႇလဵၼ်ႈၽဵတ်ႉလဵၼ်ႈလၢႆးၼႆႉ သၢႆးၵေႃႈပေႃးဢွၵ်ႇယၢၼ်ၼၢင်း ၵူၺ်းၵႃႈ ၵမ်းၼႆႉ ယုင်ႈပီႈယႃႇဢဝ်လွင်ႈတၢင်းလင်သေ မႃးမွၵ်ႇမႃးယွၵ်ႇပၼ် ႁႂ်ႈၼွင်ႉယိင်းပီႈမဝ်းၵႂၢင်ႈၵႃႈပီႈ။ မႃးယွၵ်ႇၵၼ်ၼၼ်ႉလႄႈ ယႃႇမႃးယွၵ်ႇၵၼ်တႄႉ။ ၸဝ်ႈၼွင်ႉဢိူၺ်း ဢၼ်ၼႆႉတႄႉ ဢမ်ႇၸႂ်ႈၵဝ်ယွၵ်ႇၼႃႇ ပီႈမွၵ်ႇမႅင်ႇပၼ်ၼွင်ႉၼႃႇ ႁႂ်ႈတွင်းဝႆႉၼႅၼ်ႈၼႃႇ ၼႅၼ်ႈၼႃႇ ႁႂ်ႈမီးၵႅၼ်ႇၵႅၼ်ႇၵႅၼ်ႇ မိူၼ်ၸိူင်ႉႁဝ်းၶဝ်ႁဵတ်းၼႆ။ ၼွင်ႉၵေႃႈ ၵႆႉၵႆႉသူၼွင်ႉၼၢင်းၼွင်ႉ ပဵၼ်ထႅင်ႈၼၢင်းသၢဝ် ဢၼ်မႃးသမ်ႉမႃးၼင်ႈၶၢင်ႈၼွင်ႉ ပဵၼ်လုၵ်ႈလၢင်းဢွၼ်ႇၸၢႆးၵေႃႈလႄႈမႃး။ ဢဝ်လႄႈၼေႃႈ မၼ်းၵႃႈယၢၼ် ၶုၼ်ဝီႉဝၼ်းသူ ပီႈၸၢႆးသႃႇၼႆႉၵေႃႈ ပီႈတေၶၢမ်ႇဢၼ်လဵင်ႉဢၼ်လူသူၼႆႉ။ ၼႆႉၼႆႉ ဢူၺ်း တူဝ်သူၵေႃႈ ႁဝ်းႁၵ်ႉဢိူဝ်ႈၼႃႇ၊ လုၵ်ႈသူၵေႃႈ ႁဝ်းႁၵ်ႉဢိူဝ်ႈ၊ ဢမ်ႇလိူဝ်သေ လုၵ်ႈဢွၼ်ႇၶီႈၸႂ်ၽႃႈဝႃႈ ပဵၼ်မၢၵ်ႇပၵ်းၼႆၵေႃႈ ၼႂ်းၶမ်းႁၵ်ႉတၢင်းပိူၼ်ႈမၢၼ်ႇမၢၼ်ႇၵၼ် ၵၼ်ၼႆႉ ၸၢမ်းမႃးတွင်းၼႆႉၼေႃႈ ယွၼ်းလွင်ႈၸမ်ၶိုင်ၵဝ်ႇ ဢဝ်လႄႈ လၢတ်ႈၵႂႃႇလဵၼ်ႈႁင်းႁဝ်း ၵွင်ႈပိူဝ်ႈမၼ်း ပိူၼ်ႈၼႃႇၼႅၼ်ႈလူင်ၼေႃႈ ၶမ်းဝႃႈမိူဝ်ႈပိူၼ်ႈ ၼႆႉၼႆႉ ယုင်ႈ ဝႃႈၵႆႇ ၵႆႇတီႈၼင်ႈၼႆႉ ႁဝ်းလိမ်ႇၼႆႉ ႁဝ်းပေႃးၶႂ်ႈၵူၼ်းၼေႃႈ မႃးမိူဝ်းၼႆႉ။ ၶဝ်တေႃႇယင်းၵိူတ်ႇၼႃႇ မိူၼ်ၼႃႇ ၽႅၼ်ႇလိၼ်သၢတ်ႈတႆးမႃးၼႆႉ ၶဝ်ဢမ်ႇႁူႉလႄႈပီႈ ပေႃႈလုၵ်ႈၸၢႆးၼႆႉ ပဵၼ်လုၵ်ႈၸၢႆးၽႂ်ဝႃႈၼႆဢေႃႈ။ ၼႆလႄႈ ၶမ်ႈမိူဝ်ႈၶိုၼ်းၼႆႉ လုၵ်ႈၸၢႆးၵေႃႈ ဢၢၼ်းၶၢင်ႈမႃး။ ၵဵင်းမႆႇၶႃႈ ၵဵင်းမႆႇၶႃႈ။ သွင်ဝႃႈ ပီႈၸႂ်မၼ်ႈမၼ်ႈ မိူဝ်ႈၵႆႈယုင်ႈမွၵ်ႇဝႃႈ ၶီႈမၢၵ်ႇပၵ်းလႄႈ မၼ်းလိူင်ၼႆႁႃႉၼေႃႈ။ ၵမ်းမႃးၼႆႉ ယဝ်ႉယဵၼ်ယိင်းၼွင်ႉၵေႃႈ ၸင်ႇဢဝ်မႃးၶိုင် သူၸၢႆးပီႈယုင်ႈ ၸွင်ႇပဵၼ်ပေႃႈလုၵ်ႈတင်းႁဝ်း။ ပေႃးသူထၢၼ်ႇတၵ်ႉႁၵ်ႉႁဝ်း ပီႈမၢၼ်ႇမၢၼ်ႇၼႆၵေႃႈ ႁဝ်းပီႈတိၼ်ၶၢမ်ႇဢဝ် ၶဝ်ႈၼွၼ်းၵႂၢမ်းသွင်ၶၢင်ႈၸပ်းၵၼ်ႁဵတ်းၼႆ။ ပဵၼ်မႄႈလူင်လႄႈ ပဵၼ်မႄႈလူင်တႄႉ ပေႃးဝႃႈၼၼ်တႄႉ။ သဝၢင်ႇဢွၼ်ႇၵေႃႈ ၼွၼ်းသေတင်းၶႃႈၼႃႇ ၼႃႈပၢၵ်ႇႁႃတၢင်းသၢႆႉၼႃႇ ၶႃႈၺႃးထႅင်ႈၶမ်ႈၼေႃႈ ဢၼုမၼ်ႇၶမ်းလႆႈယဵၼ်ဢၼ် ၼႃႈပၼ်ၼႆဢႃႈ။ ဢူဝ်ႈ တႄႉတီႈၼၼ်ႈ ဢဝ်ၵေႃႉလႂ်ၶဝ်ႈမႃးယူႇတၢမ်းသဵၼ်ႈႁဵဝ်ႈၸႂ် လဝ်ႈမၢတ်ႈတွင်းထွမ်ႇၸၢႆးၶေႃႈၵႂၢမ်း။ ၵမ်းယုၵ်ႉ ဢေႃႈ ၼၼ်ႉ ၸဝ်ႈ သူၼႆႉႁၵ်ႉ ၸၢႆးၶေႃႈၵမ်းယုၵ်ႉ ဢမ်ႇလႆႈၼႃႇၼေႃႈ တီႈၼႆႈ ယိင်ႈပေမႃးပူပၼ်လွင်ႈတၢင်းမဝ်းႁဝ်း ၸိူင်ႉၼႆ ၶမ်ႈၼေႃႈ ၼုမ်ႇဢွၼ်ႇ သဝ်ႁၢင်ႈလိူင်ႇႁၢင်ႈလၢင်း ပိူၼ်ႈဢွၵ်ႇၵႂႃႇယၢၼ်ပဵတ်းႁိၼ်ၼၼ်ႉ ႁဝ်းပဵင်းဝူၼ်ႉဢမ်ႇပွင်ႇတၼ်းဝႃႈတၼ်းယဝ်ႉၼႆ။ ၼႆႉမၼ်းငၢႆႈ။ မိူဝ်ႈၵႆႈၼေႃႈ ယင်းဝႃႈ ၶီႈဝႃႈ ၸၢႆးပီႈသီသင်မႃး ႁၵ်ႉၵၼ်ၼၢင်းၼႆႉ ၼၢင်းပီႈႁဝ်း ဢမ်ႇလူဝ်ႇလွင်ႈငိုၼ်းထွင်း။ သွင်ဝႃႈလႃႉ ယဵၼ်ယိင်းၼွင်ႉတႄႉ မိူဝ်ႈလႆႈၶဝ်ႈပဵၼ်မေးလုၵ်ႈ ပွင်ပီႈႁဝ်းၼၼ်ႉ ယိင်းဢမ်ႇလူဝ်ႇငိုၼ်းထႅင်ႈတၢင်းလူင်ၵႃႈၼႃႇၼေႃႈ။ သင်ဝႃႈၼွင်ႉဢိူၺ်း ပေႃးၼၼ်တႄႉ ပီႈၵေႃႈပဵၼ် ဢၢႆႈပႃးထူင်ဢႃႈ ဢဝ်ငိုၼ်းၼၢင်းၼွင်ႉမႃးသႂ်ႇထူင် ပီႈႁဵတ်းၼၼ်ၵႃႈ ၶွင်ပိူၼ်ႈၼၢင်းဢမ်ႇဢဝ်ငိုၼ်း ဢၼ်ၼေႃႈ။ သွင်ဝႃႈယိင်းဢိူၺ်း ယႃႇၼႅတ်ႈမိူဝ်းၵၼ် ၵမ်းမႃးၼႆႉ ႁဝ်းတေၶၢႆထႅင်ႈ လူမ်းၵေႃႈ ဢေႃႈ သေႃး ပီႈၶဝ်ယင်းတေပၼ်ႁႅင်းႁဝ်း။ ဢဝ်လႄႈလႄႈ ၼွင်ႉဢိူၺ်း။ သွင်ဝႃႈ ပီႈၸၢႆးယႃႇမႃး ၶဝ်ပဵၼ်ၵူၼ်းၵျႃႉ ပီႈသေလႄႈ ပၼ်တူၺ်းယေႃး ဢေႃႈ မီးထႅင်ႈထူၺ်ႈဢွၼ်ႇ ၼွင်ႉမႄႈၸိင်ႇၶဝ် တၢင်ႇယၢၼ်ၼၼ်ႉ ၶႂ်ႈႁွင်ႉၵႂၢမ်းၶၢၼ် သူဝႃႈၼေႃႈ။ သင်ႁွင်ႉၵေႃႈႁွင်ႉၼႃႇ ႁဝ်းတႄႉ ဢမ်ႇၶႅၼ်းၼင်ႇဝႃႈၼေႃႈ ၵူၺ်းၵႃႈ တင်းသမ်ႉမီးထႅင်ႈၵၢၼ်တွင်ႈ ဢၼ်တီႈႁေႃတီႈႁိူၼ်း ဢွၼ်ႇၶဝ် သမ်ႉထူဝ်းႁဝ်း ႁႂ်ႈမိူဝ်းၽႅဝ်ႁႂ်ႈၼႆဢေႃႈ။ ယၢမ်းတေႃႈလဵဝ်ၼႆႉ တေၸၢင်ႈႁဵတ်းၸိူင်ႉလႃႇ ပေႃးဝႃႈႁဝ်းသမ်ႉႁိုဝ်ၸၢင်ႈမိူဝ်းၵေႃႈၼေႃႈ ၼေႃႈ ၶဝ်ၼၼ်ႉ တေပိူဝ်ႈႁဝ်းမုင်ႈမွင်းယူႇလၢႆဢၵမ်း။ ၸင်ႇဝႃႈ ၵမ်းၼႆႉ ပီႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼႃႇ ႁၵ်ႉယူႇမၼ်ႈမၼ်ႈ တီႈၼၼ်ႈၼေႃႈ ဝႃႈႁၵ်ႉသေတင်းပီႈ ၵၢၼ်ယၢၼ်ၼႆႉၵေႃႈ မႃးလႄႈ ႁဝ်းၵႂႃႇပႆယၢင်ႈဝၢင်းတမ်း ၶႃႈမႃးပဵၼ်ၸိူင်ႉႁိုဝ်ၵေႃႈ တိူင်းမႄႈမိူင်းၵႃႈႁဝ်းၵေႃႈ ဢၼ်ၵႂၢမ်းသူၼၢင်းၼၢင်းၵေႃႈ ၵူၼ်းလဵဝ်ယုမ်ႇၼႃႇ။ ၼႆႉ ယင်း ၼွင်ႉတေထၢမ်ၼႃႇ ပီႈ ပီႈတေႁၵ်ႉမွၵ်ႇလႄႈ ပီႈတေလႆႈမိူဝ်းယၢၼ်ႁႃႉၼေႃႈ။ ပေႃးသူႁၵ်ႉသေလႃႉယဵၼ် ယိင်းၼွင်ႉတႄႉ ယူႇတေႃႇပီႈတေႃႇထႃႈမိူင်း လႅင်းၸိုၼ်ႈလႅင်းသႂ် ၼႆလႄႈ ပေႃးၽုၵ်ႈမႃးတႄႉ ႁဝ်းသွင်ၼွင်ႉတင်းပီႈႁဝ်း ၸင်ႇယႃႇၼႃႇမိူဝ်း ၸင်ႇဝႃႈ ယိင်းဢွၼ်ႇႁၵ်ႉ ပီႈလိူၵ်ႈလႄႈ ပီႈလိူၵ်ႈမွၵ်ႇၼႃႇ ဢမ်ႇၼၼ်ၵေႃႈ ပီႈတေလိူၵ်ႈလႃႉယဵၼ်ၵၼ်ယၢၼ် သဵင်ၼၢင်းယိင်းပီႈၶမ်းဝီၼေႃႈ။ ဢၼ်ၼႆႉယိင်းတႄႉႁိုဝ် ၶႂ်ႈပၼ်ယုင်ႈပီႈမိူဝ်း ၸႂ်ၼွင်ႉယိင်းၵေႃႈ မႃးၼမ်သိူဝ်းလႆႈ။ ပႆႁူၵ်းလႆႈ လူဝ်ႇမႃးၵိၼ်ႁႃႉ ပႆႁူၵ်းလႆႈ။ သင်ဝႃႈယုင်ႈပီႈ လၢတ်ႈၵေႃႈလၢတ်ႈတၼ်းတၼ်း ၵၢၼ်ယၢၼ်သဵင်ၼွင်ႉယိင်းတႄႉႁိုဝ် ၶႂ်ႈပၼ်ယုင်ႈသင်ႇယၢၼ်ၼမ်ႁိုဝ်။ ၵမ်းၼႆႉတႄႉ ႁဝ်းၵေႃႈတေလၢတ်ႈၽွႆးမႅင်ႇ ယွၼ်းႁႂ်ႈယုင်ႈဢွၼ်ႇသေပၼ်တေႃႇယေႃး ပီႈသၢဝ်ထူၺ်ၶႆႈ ႁွင်ႉၵႅမ်ႈ ပျေႃႇၵႂၢမ်းမူၼ်ႈၵႂၢမ်းၶူဝ်ၵၼ်ၼႃႇၼေႃႈ။ ဢေႈ ၵေႃႈ ၵေႃႈမႆႈလွႆးလွႆး တဵဝ်းၵေႃႈမႆႈလမ်ပွႆႇၸႂ်ယၢင်ႇ ၸႂ်ႁႂ်ႈၸိုဝ်ႈလႃႈ တၢင်းတတ်းၸွမ်းၵုင်းၵေႃႈၼေႃႈ ၼူၵ်ႉယုင်ႈဢၼ်တေဢၢင်ႈၸပ်းမိၼ်ႁိၼ်ၼႆႉ။ ၼႄႈ ၼႄႈ လႅင်းပဵၼ်လႅင်းမႄႈၼႄႈ ၶၢႆၶိၼ် ၼေႃႈ ပေႃးၼႆႉ ၵျေႃႇၼႃႇၼႃႇ ၵျေႃႇၼႃႇ ၸၢင်ႈႁဵတ်းၼႃႇ ၼွင်ႉဢိူၺ်း ပီႈတႄႉႁၵ်ႉယူႇ ႁူႉဢမ်ႇလႆႈၼႃႇၼေႃႈ တီႈၼႆႈ ပဵၼ်လွင်ႈတၢင်းပူႇႁိုဝ် သမ်ႉတၵ်းသိူဝ်း ပေႃးဝႃႈသူထၢင်ႇတၵ်းၶႃႈၶဝ် ပီႈမၼ်းမၼ်းၼႆႉၵေႃႈ ၸပ်းလူတ်ႉၵႃး ပီႈႁဝ်းလႄႈႁဝ်း ၵႂႃႇမိူဝ်းႁွတ်ႈၽႅဝ် တီႈႁေႃတီႈႁိူၼ်း ၵူၼ်း ၼၼ်ႉၼႆႉ ၸပ်းလူတ်ႉၵႃး ႁူဝ်မိူဝ်းတီႈႁိူၼ်း ပဵၼ်မေးလႃႇ သူဢဝ်လူတ်ႉသင်မႃးၼေႃႈ ဢဝ်ၵႃးဝႅၼ်ႇၵီႇလူဝ်ႇၼႆႉႁႃႉ ယိင်းၼွင်ႉယွၼ်းထၢမ်ၼေႃႈ။ သင်ၼွင်ႉယိင်းတႄႉ ပႆမႃးတႄႉ ႁိူၼ်းပီႈၸၢႆးယႃႇမႃးတႄႉ လႆႈယဵၼ် ပႆမႃးၵေႃႉလဵဝ်ၵူၺ်း။ မႃးလုၵ်ႈယဝ်ႉ။ သွင်ဝႃႈယိင်းဢိူဝ်ႈ ပီႈမႃးၵေႃႉလဵဝ်ၵူၺ်းၵေႃႈ ယိင်းဢမ်ႇဝႃႈၼၼ်ၼေႃႈ။ ၶွင်ပိူၼ်ႈမီးလုၵ်ႈၸၢႆးဢွၼ်ႇလႃႈပႃး။ ၵမ်းၼႆႉတႄႉ ၽႂ်ၵေႃႈမီးလူတ်ႉၵႃးဝႃႈၼႆလႄႈ သဵင်ၼွင်ႉယိင်းၵေႃႈ ယွၼ်းၸပ်းလူတ်ႉၵႃးဢွၼ်ႇသူပီႈမိူဝ်းၵၼ်ၵႃႈ ၼႃႇၼေႃႈ။ ၽႂ်ဢမ်ႇၶႂ်ႈၼွၼ်းပၼ်ႁႅင်းႁႃႉ ၵူတ်းလူႉႁူဝ်ၸႂ်ၼမ်ၼမ်ၶႃႈၼေႃႈ။ ၽႂ်ဢမ်ႇၶႂ်ႈၼွၼ်းၶႃႈၼေႃႈ။ ဢဝ်ၵႂႃႇၼႆ။ ၵျေႃႇၵၼ်ၶႃႈ ၵျေႃႇၵၼ်ၶႃႈ။ သၢဝ်သဵၼ်ႈဝီလႄႈ မၢဝ်ႇၶူဝ်ၶမ်းၼႆႉၶႃႈၼေႃႈ။ ၵဝ်ၼႆႉၶႂ်ႈလႆႈၼႃႇၼႃႇသေ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ။ ထၢင်ႇဢဝ်ၶႂ်ႈလႆႈၼႆယဝ်ႉၼႃႇ။ တႄႉဝႃႈလီၵေႃႈၼေႃႈ တႄႉလႄႈ ယွၼ်းယၢၼ် ၵေႃႈယွၼ်းမိူဝ်းမီးၵၼ်တီႈလင် ဝႃႈပီႈၸၢႆးဝီယုင်းႁဝ်းတႄႉ တေပွၵ်ႈဝၢႆႇသၢႆၶိုၼ်းမိူဝ်းယဝ်ႉၼႆၶႃႈဝႃႈ။ ပေႃးဝႃႈမိူဝ်းတႄႉ ႁဝ်းၶႃႈ လႆႈယိၼ်းသဵင်တူဝ်ယဝ်ႉၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉတႆးၵေႃႉၶႃႈ တင်းသဵင်ႈတင်းမူတ်း ၵူႈၵေႃႉ မိူဝ်ႈလၢႆးမီးလူင်ၸွႆႈၼႃႇ ပေႃးမီးၼွႆႉႁွင်ႉၼႆ ယႃႇပေထူဝ်းၼႃႇ။ ဢေႃႈၶႃႈ။ ဢၼ်ၼၼ်ႉ ၵေႃႈ ၽႅဝ်ၶိုၼ်းၼႆ ထူဝ်းပၢတ်ႇလူင်းမႃး။ ယိၼ်းၸူမ်းၶႃႈ ၵူႈၵေႃႉၶႃႈ။ ၶွၼ်ႈမိူဝ်းၼႃႇ။ ဢူဝ်ႇၶေႇၶႃႈ။ ဢေႃႈ ယိၼ်းၸူမ်းၼႃႇၶႃႈ။ ဢေႃႈၶႃႈ တေပၼ်ႁႅင်းၶႃႈၼေႃႈ။ ၸႂ်ဝီႇယုင်း မီးမိူဝ်းဝႃႈၼေႃႈ လႆႈယဵၼ်တႄႉ ပႆႇမိူဝ်းၼႆၶႃႈၼေႃႈ။ ပႆႇမိူဝ်းၶႃႈ ပေႃးမီးမေႃလူင်သေ ထႅင်ႈႁၼ်ထႅင်ႈ။ ဢေႃႈ ၵျေႃႇၵျေႃႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ။ တေလႆႈႁွင်ႉဢၼ်ၼႆႉ တေလႆႈႁွင်ႉဢၼ်ၼႆႉ။ ႁဝ်းတေယၢၼ်သိူဝ်ၶိုၼ်ႈမိူဝ်းယဝ်ႉ ၵမ်းၼႆႉႁဝ်းၵေႃႈတေၶိုၼ်ႈမိူဝ်း။ ၵမ်းၼႆႉၵူၼ်းထႅင်ႈတႆးၵေႃႉ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈၵုတ်ႉ လူဝ်ႇၽူႈၸႂ်လႄႈ ယုၵ်ႉမိုဝ်းမႃးပၼ်ၶႃႈၼေႃႈ။ တီႈပၼ်ႁႅင်း တႅမ်ႈလိၵ်ႈလႄႈသင်ၼႆႉၵေႃႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ မိူဝ်ႈၽုၵ်ႈမႃးၼႆႉၶႃႈၼေႃႈ ၽၢၵ်ႇပၢင်ႇမိူင်းလႅင်း ႁႂ်ႈမီးတၢင်းၸိုၼ်ႈသႂ်ၶႃႈ။ ယူႇလႆႈၵေႃႈ ႁႂ်ႈမီးသုၵ်ႉမီးမၢၼ်ၶႃႈၼေႃႈ။ ႁဵတ်းၵၢၼ်သင်ၵေႃႈ ႁႂ်ႈၸူၵ်ႈၸူၵ်ႈသိုဝ်ႈသိုဝ်ႈၶႃႈၼႃႈ။ ၽူင်းမႃးလႆးၼႃႇ။ မႂ်ႇသုင်ၶႃႈ။ ဢေႃႈ။